ဝဵင်းၼမ်ႉၶမ်းႁဝ်းၶႃႈၸိုင် ပဵၼ်တီႈဢၼ်ယူႇၸမ်ၵၼ်တင်းၼႄႇၸပ်းမိူင်းၶႄႇ ၼမ်ႉမၢဝ်းလႆထတ်းၽႃႇၵႂႃႇလႄႈ ပဵၼ်တီႈဢၼ်သႃႇယႃႇတႄႉတႄႉတီႈၶႃႈ။ ဢၼ်ႁဝ်းၶႃႈလႆႈႁၼ် ဢၼ်တင်ႈဝႆႉၼိူဝ်ၵွင်းၼၼ်ႉၸိုင် ပဵၼ်သီႇယုင်ႇၶႃႈ။ သီႇယုင်ႇလူင် ဢၼ်သြႃႇဝုၼ်ႇ တွၵ်ႇတႃႇ သီႇၶရိပ်ႉလူင် မႃးတင်ႈဝႆႉ ယႃၵူၼ်းၶႆႈၵူၼ်းပဵၼ် ၵူႈၸိူဝ်ႉၵူႈမဵဝ်း ပဵၼ်ၵျေးၸူးယႂ်ႇၼမ်ၼႃႇ။ ပုၼ်ႈပီႈၼွင်ႉတႆး ပီႈၼွင်ႉလွႆ ပီႈၼွင်ႉၶၢင်ႁဝ်းၶႃႈ မၼ်းပဵၼ်သီႇယုင်ႇလူင်ၶႃႈ။ ၼႆႉၸိုင်ပဵၼ် တူင်ႇႁႆႈတူင်ႇၼႃး ဢၼ်ၸမ်မိူၼ်တင်းဝဵင်းၼမ်ႉၶမ်းႁဝ်းၶႃႈ။ ၼမ်ႉမၢဝ်းလႆထတ်းၽႃႇၵႂႃႇ ၶၼ်ႈဝႆႉမိူင်းၶႄႇတင်းမိူင်းတႆးႁဝ်းၶႃႈ။ ပဵၼ်ဢၼ်သႃႇယႃႇ ၼႂ်းတႃၼႂ်းႁူဝ်ၼႂ်းၸႂ်ႁဝ်းၶႃႈတႄႉတႄႉၶႃႈ။ ဢၼ်ႁဝ်းၶႃႈႁၼ်ၽၢႆႇၼႃႈႁဝ်းၶႃႈၸိုင် ၼႆႉပဵၼ်ဝဵင်းၼမ်ႉၶမ်းႁဝ်းၶႃႈ။ ဝဵင်းၼမ်ႉၶမ်းႁဝ်းၶႃႈ။ ဝဵင်းၼမ်ႉၶမ်းၼႆႉၸိုင် တႄႇဝႆႉၼိူဝ်သဵၼ်ႈတၢင်းၵႂႃႇလႃႈသဵဝ်ႈ၊ သဵၼ်ႈတၢင်းၵႂႃႇမၢၼ်ႈမေႃႇ၊ သဵၼ်ႈတၢင်းၵႂႃႇမူႇၸေႊ။ ၼႆႉၸိုင် ပဵၼ်ဝဵင်းၼမ်ႉၶမ်းၶႃႈ၊ ဝဵင်းၼမ်ႉၶမ်း။